ၶႂ်ႈႁႂ်ႈလုၵ်ႈလၢင်းႁဝ်း မေႃၸူႉႁွမ်ငိုၼ်း ၸဵမ်မိူဝ်ႈလဵၵ်ႉၸိုင်ၼႆ ၽိုၵ်းပၼ်တူၺ်းၸိူင်ႉၼႆ။ ၼႂ်းပပ်ႉဢၼ်ၸိုဝ်ႈသဵင်ယႂ်ႇဢၼ်ၼိုင်ႈ ဢၼ်ႁွင်ႉဝႃႈ The Richest Man in Babylon ဢၼ်ၽူႈတႅမ်ႈလိၵ်ႈၸိုဝ်ႈသဵင်ယႂ်ႇ ၵျွပ်ႉ ၵလႅတ်ႉသၼ်ႇ လႄႈ ၽူႈတႅမ်ႈလိၵ်ႈမိူင်းမၢၼ်ႈ ပိၼ်ႇတႅမ်ႈဝႆႉ ဢၼ်ႁွင်ႉၸိုဝ်ႈဝႃႈ ပႄႇပီႇလူၼ်ႇ မႁႃႇၶျၼ်ႇတႃႇ သွင်ပၵူဝ်ႇ ၼႆၼၼ်ႉ။ ၼႂ်းပပ်ႉၼၼ်ႉ မၼ်းတႅမ်ႈၼႄဝႆႉ လၢႆးၸူႉႁွမ်ငိုၼ်းလႄႈ လၢႆးႁဵတ်းႁႂ်ႈငိုၼ်းႁဝ်း ႁဵတ်းႁႂ်ႈထူင်ငိုၼ်းႁဝ်း ပီႈၶိုၼ်ႈမႃး မီးလွၵ်းလၢႆးမၼ်း တင်းၼမ်တင်းလၢႆ။ တီႈၼႆႈၼႆႉၼႆႉ ဢိင်ပိုင်ႈၼိူဝ်ဢၼ်ၼၼ်ႉၼၼ်ႉသေၼႆႉ တီႈမိူင်းသိင်ႇၵႃႇပူဝ်ႇၼႆႉ ၶဝ်ပူၵ်းပွင်ပၼ်လုၵ်ႈလၢင်းၶဝ်ၸိူင်ႉႁိုဝ်ၼႆႉ ပေႃးဝႃႈလုၵ်ႈလၢင်းၶဝ်ၵႂႃႇႁူင်းႁဵၼ်း ၵႂႃႇၵျွင်းၼႆႉ ၼင်ႇႁိုဝ်ၶဝ် လုၵ်ႈဢွၼ်ႇၶဝ်တေမေႃမီး ဢၵျၢင်ႉတၢင်းယၢမ်ႈ မေႃၸူႉႁွမ်ငိုၼ်း ၵႂႃႇၼႂ်းၸူဝ်ႈပၢၼ်ၶဝ်ၼၼ်ႉၼႆႉ ပေႃႈမႄႈလႄႈ မေႃသွၼ်ၼႆႉ ၽိုၵ်းပၼ် ၽိုၵ်းပၼ်ၸိူင်ႉႁိုဝ်ၶႃႈလႃႇ ပေႃးဝႃႈၼႆ ၶဝ် ၵႃႈတၢင်းၵိၼ်ၶဝ် ဢၼ်ပေႃႈမႄႈၶဝ်ပၼ်ၵႂႃႇ 1 ဝၼ်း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 ၼၼ်ႉ ၼႂ်း 10 ပုၼ်ႈၼၼ်ႉ ၶဝ်ၸူႉႁွမ်ဝႆႉ 1 ပုၼ်ႈ။ ပေႃးဝႃႈလုၵ်ႈဢွၼ်ႇၵေႃႉဢၼ်လႆႈငိုၼ်း ၵႃႈတၢင်းၵိၼ် 1 ဝၼ်း 5000 ၼႆႉ 1 ဝၼ်းၼႆႉ မၼ်းတေလႆႈၸူႉႁွမ်တႃႇမၼ်းဝႆႉ 500 ၼၼ်ႉၶႃႈ။ လုၵ်ႉတီႈၼႆႈသေၼႆႉ ႁဝ်းၶႃႈၽိုၵ်းပၼ်လႆႈလုၵ်ႈလၢင်းႁဝ်း လုၵ်ႈဢွၼ်ႇႁဝ်း ႁႂ်ႈၶဝ်မေႃၸူႉႁွမ်ငိုၼ်းလႆႈၼၼ်ႉၶႃႈ။ ပေႃးဝႃႈ 1 ဝၼ်း 500 500 ၼႆၼႆႉ ပေႃးဝႃႈ 10 ဝၼ်းၼႆၵေႃႈ ငိုၼ်းၶဝ်တေမီး 5000၊ ပေႃးဝႃႈ 20 ဝၼ်းၼႆၵေႃႈ တေမီး 10000၊ ပေႃးဝႃႈ 30 ဝၼ်း 1 လိူၼ်ၼႆၵေႃႈ ငိုၼ်းၶဝ်တေမီး 15000 ၼၼ်ႉၶႃႈ။ လုၵ်ႉတီႈငိုၼ်းၸူႉၶဝ်ၼၼ်ႉသေ ၶဝ်ၸင်ႇမေႃမီး ဢၵျၢင်ႉတၢင်းယၢမ်ႈ မေႃၸူႉႁွမ်ငိုၼ်းမႃး ၸဵမ်မိူဝ်ႈလဵၵ်ႉၼၼ်ႉၶႃႈဢေႃႈ။ ဢဝ်ဢၼ်ၼႆႉသေ ၽိုၵ်းပၼ်လုၵ်ႈလၢင်းႁဝ်းလႆႈၼႆ ၶႂ်ႈမႃးပိုၼ်ၽႄႈပၼ် ဢူၺ်းၵေႃႉၶဝ် ပီႈၼွင်ႉၶဝ် ၸိူဝ်းမီးလုၵ်ႈလၢင်းၼၼ်ႉၶႃႈဢေႃႈ။ ဢေႃႈၶႃႈ မီးၼင်ႇၼႆၵူၺ်းၶႃႈ။ မႂ်ႇသုင်ၶႃႈ။